ၼမေႃး တသ်ႉသ ၽၵဝတေႃး အရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး အရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး အရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထႃႇၼံ ၸီႇဝိတသ်ႉသ ၼ သ ၵႃႇ ၵေႇၼၸိ ဢၼ်ႇတရႃႇယေႃး ၵႃႇတုံ။ ပုတ်ႉထႃႇၼံ ဢုတ်ႉတေႇသ ဢၽိတႃႇၼံ ၸတုၼ်ႇၼံ ပၸ်ႉၸယႃႇၼံ ၼ သ ၵႃႇ ၵေႇၼၸိ ဢၼ်ႇတရႃႇယေႃး ၵႃႇတုံ။ ပုတ်ႉထႃႇၼံ ၼုတ်ႉတိံ သမ်ႇမႃႇပုရိသလၵ်ႉၶၼႃႇၼံ ဢသေႇတိယႃႇၼုပျၼ်ႇၸၼႃႇၼံ ရသ်မိၼံ ၸ ၼ သ ၵႃႇ ၵေႇၼၸိ ဢၼ်ႇတရႃႇယေႃး ၵႃႇတုံ။ ပုတ်ႉထႃႇၼံ သပ်ႉပၺ်ႇၺုတၺႃႇၼသ်ႉသ ၼ သ ၵႃႇ ၵေႇၼၸိ ဢၼ်ႇတရႃႇယေႃး ၵႃႇတုံ။ ဢေႇတေၼ သၸ်ႉၸဝၸ်ႉၸေၼ သုတ်ႉထိတေႇ ႁေႃးတု သပ်ႉပတႃႇ။ ဢေႇတေၼ သၸ်ႉၸဝၸ်ႉၸေၼ ႁေႃးတု တေႇ ၸယမင်ႇၵလံ။ မိူဝ်ႈၼႆႉ ၼႂ်းႁူဝ်ၼႂ်းႁိူၼ်း ၸဝ်ႈလုၵ်ႈတၵႃး မီးတၵႃးတူဝ်ၼၢင်းၸွႆႈ ဢူႈပၢမ်းၼမ်သူမ်ၶဝ် ႁဵတ်း ၸယမင်ႇၵလတႃႇၼီႇၼႆသေ ၸဝ်ႈသင်ႇၶႃႇတူဝ်ပွင်မႆႈ ၶိင်းၵၢင်ဝၼ်းမႆႈ လူႇသွမ်ႈၵပ်းသွမ်ႈဢဝ်ၵႃႈ ငၢႆႈ ပၢင်ၶမ်ႈၵေႃႈ ႁဵတ်း ပပႃႇၸၼီႇယ ၵမ်ႇမဝႃႇၸႃႇ ၽတ်ႉလိၵ်ႈၶမ်ႈၼႆသေ ၶိူင်ႈၶွင်လူႇလၢႆး ပိူင်ၼႃႇ လူႇတၢင်းဝၢင်းတၢင်းဢဝ် ၶၼ်သမ်ႉငၢႆႈၵေႃႈ ဢၶိင်းထွမ်ႇတြႃးၼႆႉမႆႈ ႁဝ်း ဢၵျူဝ်းထွမ်ႇတြႃးၼႆႉ တႄႉဢဝ်ၵၼ် တႄႉထွမ်ႇတႄႉငိၼ်းၵၼ် ငၢႆႈၼႆသေ တြႃးပွင်လူၺ်ႈ ၵုလသုတ်ႈၼႆသေဝႃႈၼႆႉ ၶိင်းသဵင်ၽြႃးပဵၼ်ၸဝ်ႈ လဵၵ်ႉဢင်ႇၵုၵ်ႉထူဝ်းမႆႈႁူဝ်ဝႆႈၶႆႈဝႆႈ ဢမႂ်ႇႁဝ်း တထွမ်ႇတငႅၼ်း တမတ်ႉၵၼ် တၵႅင်ႈၵၼ်။ ယသမိင်ႇ ၽိၵ်ႉၶဝေႇ သမေႇ သီႇလဝၼ်ႇတေ ပပ်ႉပၸိတေႇ ၵုလင်ႇ ဢုပသင်ႇၵမၼ်ႇတေႇ။ ၶိင်းသဵင်ၽြႃးပဵၼ်ၸဝ်ႈဝႃႈ ဢၶိင်းမိူဝ်ႈ ပပ်ႉပၸိတ ပပ်ႉပၸိတၼႆႉၵေႃႈ ၸဝ်ႈသင်ႇၶႃႇၶဝ် ၸဝ်ႈသၢင်ႇ ၸဝ်ႈမူၼ်ႈ ဢၼ်ၵႃႈၸိူဝ်းလွၵ်ႇၶွတ်ႇႁိူၼ်းၶွတ်ႇယေးသေ ႁဵတ်းယႃႇသေႇယႃႇႁၢၼ်ႇၼႆၶဝ် သင်ၼႆ ပပ်ႉပၸိတ ဢၼ်ၼၼ်ႉၵေႃႈ တီႈၼႆႈ မၼ်းၵေႃႈ ၸဝ်ႈသြႃႇလႄႈၶဝ် သင်ၼႆဝႃႈ ၵုလင် ဢုပသင်ႇၵမၼ်ႇတေႇ ႁိူၼ်းပႃႈၸဝ်ႈမႂ်ႇ ထိုင်မႃး မႃးၵႄႈဝႃႈ ၵူၼ်းၼႆႉၶဝ် လွင်ႈ 5,000 ဝႃႈယင်း ႁႂ်ႈလိူဝ်ၵႆႈ ပႃႇႁူင်ႇ ပုင်ႇၺၢင်ႇ ပသဝၼ်ႇတီႇ ဢၵျူဝ်းၼႆႉၶဝ် ဢဝ်တၸၢင်ႇ လွင်ႈၵုသူဝ်ႇၼႆႉၶဝ် ႁဵတ်းဢဝ်တၸၢင်ႇဢၵျူဝ်းဢၼ်တႄႉလူင်ၼႆႉ 5,000 ယၢင်ႇၼမ်ဢႃႈ ဢမႃးႁဝ်းပေႃးႁဵတ်းဢဝ်ၸၢင်ႈၼႆႉ ၽြႃးပဵၼ်ၸဝ်ႈသွၼ် ဢလိူင်ႇၵၼ်ၼႆႉၵႄႈ မၼုသ်သႃႇ တိသဝႃႇ ၸိတ်ႉတႃႇၼိ ပသႃႇတိၼ်ႇတိ ၸဝ်ႈသြႃႇၼႆႉ ၶဝ်မႆႈဝႃႈ ႁၼ်သေ ၵူၼ်းၼႆႉၶဝ် ၵႃႈၼႂ်းၸႂ်မႆႈ သတ်ႉထႃႇၸေႇတၼႃႇၼႆႉ ဢဝ်ဢေႃႈဢဝ်ၸၢင်ႈ ဢဝ်ၵိင်ႇယူႇလူဝ်ႇသေ ဢဝ်ၸၢင်ႈ ၼႂ်းၸႂ်ပႃႈၸဝ်ႈမႆႈၸူမ်းသေၼႆႉ ႁၼ်သင်ႇၶႃႇၼႆႉ ႁၼ်သေ ၸူမ်းဢဝ်ၸၢင်ႇ။ ဢမႂ်ႇၶႂ်ႈလိူင်ႇ ၸႂ်သတ်ႉထႃႇဢေႃႈၼႆၵေႃႈဝႃႈ ဢၵျူဝ်းၼႆႉ ယႂ်ႇလူင်ယဝ်ႉ ၼႆသေဝႃႈ ၽြႃးပဵၼ်ၸဝ်ႈၼႃႇ။ ၼႆႉၵေႃႈ ဢၵျူဝ်းမၼ်းၼႆႉၵေႃႈ ႁႂ်ႈလိူင်ႇၼႄ ၵုသူဝ်ႇၼႆႉ ဢၵျူဝ်းတီႈႁႂ်ႈၼႆႉၵေႃႈ သၵ်ႉၵသင်ႇဝေႃးတၼိၵံ ပတိပဒံ ပတိပၼ်ႇၼံ ႁေႃးတိ။ ၼႆႉၵေႃႈ ၼႂ်းၸႂ်မႆႈ ႁၼ်သင်ႇၶႃႇ ႁၼ်ၸဝ်ႈသြႃႇ ၸဝ်ႈမုၼ်သေ ၵေႃႈ ၼႂ်းၸႂ်မႆႈ တီႈၸုမ်းႁူမ်ႈယႂ်ႇဢဝ် ၸိင်ႇယူႇလူဝ်ႇသေဢဝ်ၵေႃႈ ၼႂ်းၸႂ်မႆႈ ပဵၼ်ဢမႂ်ႇ ၸႂ်ၵုသူဝ်ႇၼႆႉ ဢေႃႈၼႆ သၵ်ႉၵသင်ႇဝေႃးတၼိၵ ၵမ်းဢၼ်တထိုင်မိူင်းၽီၼႆႉ မၼ်းၵေႃႈ ၼႂ်းၸႂ်မၼ်းၼႆႉ ၸေႇတၼႃႇမႂ်ႇ ပူၵ်းမၢင်ႇဝႆႉယဝ်ႉ ၼႆသေၼႆဝႃႈ မၼ်းၼႆႉ ၵုသူဝ်ႇ ၵွပ်ႈပိူဝ်ႈ ပႃႈၸဝ်ႈ ႁူမ်ၸူမ်းသတ်ႉထႃးၼႆႉ ၵုသူဝ်ႇဢမႂ်ႇ ဢၵျူဝ်းမၼ်း ႁႂ်ႈမႃးၵႄႈၼႆႉ မိူင်းၽီမႆႈ ဢဝ်ထိုင်ႁႂ်ႈပဵၼ်ၼမ်။ ဢၼ်ၼႆႉ ဝတ်ႉထုဢလိူင်ႇၵေႃႈ ယင်းၼႃႇ မိူဝ်ႈၶိင်းသဵင်ႈၽြႃးပဵၼ်ၸဝ်ႈ မၼ်းၸဝ်ႈႁၼ် ၸဝ်ႈမတ်ႉထၵုင်ႇတလီႇၼႃႇ သူၸဝ်ႈၽႂ်ၵေႃႈ တၼ်းလႆႈငိၼ်း ၸဝ်ႈမတ်ႉထၵုင်ႇတလီႇၼႆႉ လွင်ႈဢၵျူဝ်းၵႃႈသင်ၵေႃႈ မႅင်း ဢၼ်လူတၢင်းဝၢင်းတၢင်း ဢၼ်ၶမ်းသဵင်ၵမ်ထမ်ပုတ်ႉထၽႃႇသႃႇၼႆႉ ပႆႇၸႂ်ႈၼႃႇ တြႃးတြႃးၼၼ်ႉၼႆႉ ၵျၢင်ႉဢွၵ်ႇမႃးတွင်း တႄႉၼၼ်ႉၵေႃႈလႃႈ ႁၼ်ၶိင်းသဵင်ၽြႃးပဵၼ်ၸဝ်ႈၼႃႇ ၼႃႈပမ်ႇတူႇမႆႈ ဢေႃႈ တူင်ႇသွမ်ႈ ႁၼ်ဢမႂ်ႇသေ ၵႃႈၼႂ်းၸႂ်မၼ်းၼႆႉ ဢေႃႈ ၼႆၵေႃႈ ၸဝ်ႈမုၼ်ၸဝ်ႈယႁၢၼ်းၼႃႇ ၵႃႈၼႂ်းၸႂ်မၼ်းမႆႈ ၶႆႈၼႆပဵၼ်ၼႃႇ ႁၼ်ၵေႃႈသဵင်ႈၼႃႇ ရူႇပလၵ်ႉၶၼႃႇ ဢင်ႇၵႃႇၶိင်းသဵင်ၽြႃးပဵၼ်ၸဝ်ႈမႆႈ ႁၼ်သေ ၼႂ်းၸႂ်မၼ်းမႆႈၼႃႇ ၵႃႈၶႂ်ႈလူၶႂ်ႈတၢင်းၼႃႇ ၶႂ်ႈၵႃႈႁူမ်ႈၼႃႇ ၶႂ်ႈၵႃႈပၢႆႈၼႃႇ ၸႂ်မႂ်းၼႆႉ ဢေႃႈ ၵႃႈၼႃႇ ၸႂ်ၸိင်းယူႇၼႆႉၼႃႇ ၸႂ်သတ်ႉထႃႇမႂ်း ၶႆႈၼႆသေၼႆႉ ဢေႃႈဢေႃႈ ၼႆႉ ၶႃႈၶႂ်ႈႁၼ်ၼႆႉၼႆႉ ၼႆသေၼႃႇ ၸဝ်ႈမူၼ်းမႃးပၼ်ၼႆႉ ဢေႃႈ တူင်ႉသွမ်ႈမႃးၼႆႉၼေႃႈ ၼႆႉၵေႃႈ ၼႆႉၵေႃႈ ငၢႆႈ ၶိူဝ်းသူမၼ်းၼႆႉ ၶိူဝ်းသူတႃႇတႆႈ ဢၼႃႇယေႃးၵႃႇထႃႇသေ ၼႆႉ ၶိင်းတႃႇတႆႈမႄႈလႃႈ ၶႆႈၼႆႉ ၸႂ်မၼ်းပိၼ်ႇၵၼ် လူႇဢဝ်မၼ်းၼႆႉ လူႇဢဝ်ၵၼ်ၼႆႉၼေႃႈ ၼႆႉ ၶႃႈလူႇၼႆႉ ၸႂ်မၼ်းမႆႈ ၶႆႈၼႆႉ ပိၼ်ႇသေ မၼ်းတၢႆၵၼ် ၼၼ်ႉဝႃႈ လႃႈၵႃႈၵေႃႈပဵၼ် မထၵုင်ႇတလီႇ တေႇဝပုတ်ႉတႃႉ ၼႆႉ ၵေႃႈၼႆႉ မိူင်း မိူင်းတၢဝ်းတိင်းသႃႇမႆႈၵေႃႈ ပဵၼ်ၸဝ်ႈၶုၼ်ၽီ မတ်ႉတၵုင်ႇတလီႇ ၵႃႈလင်မႆႈမၼ်း ၸဝ်ႈလူင်းမႃးသေ ၽြႃးမႆႈမႃးပၢႆႈသေ ၶႂ်ႈပေႃႇ ဢၼ်ၼႆႉ ၵေႃႈလႆႈၸႂ်မၼ်းမႆႈပဵၼ်ၵႃႈၼႆႉသေၼႆႉ ၸဝ်ႈၸိင်းယူဝ်းၼႆႉ ၼေႃႈၼႃႇ ၸူမ်းၵႃႈၼႆႉသေၼႆႉ ၶႃႈႁၼ်ၶဝ်ႁူပ်ႉၶႃႈပၢႆႈ ဢၸၢၼ်ႇမႂ်ႇဢေႃႈၵႃႈၼႆႉသေၼႆႉ ၼႆသေ ဢမႃႇမႆႈဝႃႈ ၸဝ်ႈပသႃႇတိၼ်ႇတီႇ ၸဝ်ႈပၸဝ်ႈမႆႈ ဢဝ်ၸူၼ် ဢဝ်လႅင်း ဢဝ်သႅၼ် ဢဝ်သႃ ဢဝ်ၼႆသေၼႆႉ လဵၵ်ႉမႄႈ ပြသၼ်ႇၼႁူဝ်ၼႃႈၼႆႉ ဢဝ်ဝႃႈ ဢဝ်ပြသၼ်ႇဢဝ်သေၼႆႉ ဢဝ်ၸူၼ် ဢဝ်လႅင်း ဢဝ်ၼႆဝႃႈၼႆႉ လႆႈပူႇမုၼ်သတ်ႉထႃးသေၼႆႉ တၵ်းၸူၼ်တၵ်းလႅင်းၼႆႉ ၵေႃႈ ဢမႃႇၵေႃႈ ဢၵျူဝ်းၼႆႉ ဢဝ်ၵႃႈမိူင်းၽီႁႂ်ႈပဵၼ်ၼမ် ၼႆၵေႃႈ လွင်ႈဢလိူင်ႇသေၼႆႉ ၵုသူဝ်ႇႁဵတ်းဢဝ်ပဵၼ် ၼႆၵေႃႈ လွင်ႈတုတိယၼႆႉ ၼႆၵေႃႈ မၼုသ်သႃႇ ပၸုတ်ႉထိၼ်ႇတိ ဢၽိဝႃႇတိၼ်ႇတိ ဢႃႇသၼင်ႇတိၼ်ႇတိ ၵူၼ်းၼႆႉၶဝ် ၸဝ်ႈသြႃႇၸဝ်ႈမုၼ် ႁိူၼ်းပၸဝ်ႈထိင်းမႃး မၼ်းၵေႃႈ ပၸုတ်ႉထိၼ်ႇတိ ႁပ်ႉသေၼႆႉ ဢေႃႈသေႁပ်ႉသေၼႆႉ ၸဝ်ႈသြႃႇမႆႈ ဢေႃႈမႃးတီႈၶႃႈလႃႈ ၼႆသေႁပ်ႉ လွၵ်ႇတီႈပၸဝ်ႈ လွၵ်ႇသေၵႃႈသေၵႃႈၵေႃႈႁပ်ႉ ႁဵတ်းဝႄႇလ်ၵမ်းသေၼႆႉ ဢၽိဝႃႇတိၼ်ႇတိ ၼႆႉ ႁပ်ႉၵေႃႈႁပ်ႉၵႃႈ ဢူဝ်ႇၶေႇ ထိင်းမႃးၵေႃႈၵေႃႈလႃႈ ပၢႆႈဢဝ်ၵႃႈ ဢႃႇသၼင်ႇတိၼ်ႇတိ လႅမ်ႈသေ ဢၶိင်းယင်းၵေႃႈ တီႈၼင်ႈလႄႈၵေႃႈ ႁႂ်ႈၵႃႈ ၼႆ တီႈလႄႈ ႁႂ်ႈသိုဝ်ႉႁႂ်ႈ ဢၼ်ၼႆႉၵေႃႈ လွင်ႈၵုသူဝ်ႇယဝ်ႉ ႁဵတ်းဢဝ်ပဵၼ်ၼမ် ၵူၼ်းၶဝ် ၵေႃႈ လွင်ႈၵုသူဝ်ႇဢၼ်ၼႆႉၵေႃႈ ဢၵျူဝ်းမၼ်းၼႆႉ ႁႂ်ႈၼႄ ဢၵျူဝ်းတႃႇႁႂ်ႈၼႆႉၵေႃႈ ဢုၸ်ႉၸႃႇၵုလိၼသင်ႇဝုတၼိၵင်ႇ ၼႆႉ ၼႂ်းသင်ႇသရႃႇမႆႈ ႁဝ်းပၼ်ၵၼ်ၼႆႉ ၵႂၢမ်းၵုသူဝ်ႇၼႆႉ ႁဵတ်းဢဝ်ၼၼ်ႉၵေႃႈ ဢုၸ်ႉၸႃႇၵုလိၼ ဢုၸ်ႉၸႃႇၵုလမႆႈ ၽၼ်းယႂ်ႇမႆႈၼမ် ၼႆႉ ၵႃႈၵထိင်း ၼႆႉ ၵႃႈသၼ်ႇထေး ၼႆႉသေၼႃႇ ၵူၼ်းမိူင်းၵႃႈမႆႈ ၽၼ်းယႂ်ႇ ၽၼ်းဢွၼ်ႇ ၼႆႉယင်း ၵႃႈၼႃႈမႆႈၵေႃႈ ၶႂ်ႈမႃးၵႃႈယႂ်ႇၼႆႉ ၸၢတ်ႈပၢတ်ႈၼႆႉ ယင်းလူင်းၼႂ်းမိူင်းဢိၼ်းတီးယႃးမႆႈ ၸၢတ်ႈပြႃႇမုၼ်း ၸၢတ်ႈၸဝ်ႈၽႃႉ ဢၼ်ၼႆႉ ႁဝ်းၵေႃႈ ၽၼ်းယႂ်ႇၼႆႉသေၼႃႇ ၸူဝ်ႈမႃးႁဝ်းဢမ်ႇမၢတ်ႈၼႃႇ ၼႆႉၵေႃႈ မႃးႁဝ်းမႆႈ ႁဝ်းပေႃးသၼ်ႇထေးပဵၼ်ၵူၼ်းၼႆဝႃႈၵေႃႈ လွင်ႈပၸဝ်ႈ ဢၼ်ဝႃႈႁဵတ်း ၵႂၢမ်းၵုသူဝ်ႇၼႆႉ ႁဝ်းဝႃႈႁဵတ်းဢဝ် ဝႃႈၸၢင်ႈၼႆဝႃႈ ၸဝ်ႈသြႃႇၸဝ်ႈမုၼ်ၶဝ် သင်ႇၶႃႇရႁၢၼ်းမႃး မၼ်းၵေႃႈ လွၵ်ႇႁႂ်ႈၵႃႈ ႁပ်ႉႁႂ်ႈၵႃႈ တီႈလႄႈသိုဝ်ႉႁႂ်ႈၵႃႈ ပၢႆႈဢဝ်ၵႃႈ ဢၼ်ၼႆႉႁဝ်းသေၼႃႇ ပၸဝ်ႈမႆႈ မႃႇၼၼႆႉ ဢဝ်တမ်းသေ ဢၼ်ပၸဝ်ႈမႆႈ သဵၼ်ႈထမ်းယႂ်ႇလႄႈမႆႈ ယူႇၶိုၼ်းႁႂ်ႈ တၢင်းၵၼ်ၼိူဝ်ႁႂ်ႈၵႄႈ ဢဝ်လူႇလူႇလႃႈ ပၸဝ်ႈဝႃႈ တီႈၵၼ်ၼိူဝ်မႆႈၵႃႈၵထိင်း ၸၢတ်ႈဢၼ်ယႂ်ႇမႆႈသေၼႃႇ ၵထိင်းၼႆဝႃႈ ဢၼ်ၼႆႉသေၼႃႇ ၵႂၢမ်းၵုသူဝ်ႇၼႆႉ ပၸဝ်ႈႁဵတ်းဢဝ်ပဵၼ် ၼႂ်းၶိင်းသႅင်ၽြႃးပဵၼ်ၸဝ်ႈဝႃႈ ၵၢပ်ႈသွမ်းၼႃႈ ဢၼ်ၼႆႉ ႁဝ်းပဵၼ်ပုတ်ႉထၽႃႇသႃႇၼႆႉ မႃးတွင်း ၸဝ်ႈသြႃႇႁဝ်းမႃး တီႈႁပ်ႉၵေႃႈ မႃးတွင်း ၼင်ႈၵၼ်ၵေႃႈ ႁၼ်ၼမ်လႄႈၵႆႈၼႃႇ ၶဝ်ဢပျတ်ႈတႄႉ ၸႂ်ၼႆႉၵေႃႈ ပိူင်မႃးႁူႉမႃးတွင်းသေ သေၼႆႉ မႆႈပဵၼ် ၸဝ်ႈသြႃႇႁဝ်းမႃး တီႈဢၼ်ယွင်ႈဢၼ်ယွႆႈလႄႈ ႁဝ်းမႃးၵႄႈၶၢမ်ႈၽၼ်းၼိူဝ်သေၼႃႇ ႁိူၼ်းပၸဝ်ႈထိင်းမႃးၼႆႉၵေႃႈလႃႈ တလွၵ်ႇႁႂ်ႈၵေႃႈ မႃးတွင်း တႁပ်ႉၵေႃႈ မႃးတွင်း ၶၢမ်ႈဝႃႈသေ သြႃႇၸဝ်ႈမႃးတီႈၶႃႈလႃႈၼႆႉ တဝႃႈၼႆႉၵေႃႈ လႃႈမႃးၸၢင်ႈၼႆႉ ၽႂ်ပူၼ်ႉဢဝ် တလွၵ်ႇႁႂ်ႈ တီႈတၶၢႆႉႁႂ်ႈၵေႃႈ မႃးတွင်း ဢၼ်ၶၢမ်ႈပၢႆႈဢဝ်ၼႆႉ ၶၢမ်ႈတီႈၵႆလူင်းသေၼႃႇ ၼႆႉၼႆႉ ဢေႃႈ ႁဝ်းႁၼ်သေၼႃႇ ၼႆႉၵေႃႈ ႁဝ်း ၶဝ်ႈၸႂ်ဢေႃႈၼေႃႈ ၼႆႉ ၵူၼ်းႁဝ်းၼႃႇ ႁဝ်းၼႃႇ ၵေႃႈပွင်ႇလွင်ႈၼႆႉႁၼ်ၵႄႈ ဢေႃႈ ဢၼ်လွင်ႈဢၼ်ပၸဝ်ႈ ဢၵျူဝ်းႁဵတ်းဢဝ်ပဵၼ် ၶႂ်ႈဢၵျူဝ်းတႄႉၼႆႉၼႆႉ ႁဵတ်းဢဝ်မႃးပဵၼ်ၼႆႉ ၸၢၼ်ႇၼႆႉ သွမ်ႈဢဝ် သွမ်ႈဢဝ်ၼေႃႈ ၼႆႉ ၶႂ်ႈလိူင်ႇသေၼႃႇ ၼႆႉပဵၼ် ၵေႃႈၼႆႉၸႂ်မႆႈ ၵႄႈပၼ်ႁၼ်ၵႄႈသေၼႃႇ ဢၼ်ၼႆႉႁဝ်းၼႃႇ ၸဝ်ႈပထွမ်ႇၼႃႇ ႁဝ်းတွင်းဢဝ်ၵေႃႈၼႃႇ ၼႆသေဝႃႈ ဢၼ်ၼႆႉသေ ၶိင်းသႅင်ၽြႃးပဵၼ်ၸဝ်ႈၼႆႉဝႃႈၼႃႇ ႁပ်ႉဢဝ်ဝႃႈၸၢင်ႈ ႁပ်ႉဝႃႈၸၢင်ႈ တီႈႁဝ်းသိုဝ်ႉႁႂ်ႈဝႃႈၸၢင်ႈ ပၢႆႈဢဝ်ဝႃႈၸၢင်ႈ ဢၼ်ၼႆႉၵေႃႈ ႁၼ်ၸႃႉပၸဝ်ႈလႃႈၼမ် ဢုၸ်ႉၸႃႇၵုလိၼသင်ႇဝုတၼိၵ ၵႂၢမ်းၼႆႉဝႃႈၼႃႇ ၵႂၢမ်းၵုသူဝ်ႇဢၼ် ၸိုဝ်ႈၶိူဝ်းၽၼ်းယႂ်ႇမႆႈ တပဵၼ်တသၼ်ႇထေးၼႆႉ ဢမႂ်ႇမႆႈၼမ် ဢၼ်ပိူၼ်ႈတမတ်ႉတလူဝ်ႇသေ တီႈမႂ်ႇၼမ်ၵေႃႈ သၼ်ႇထေးႁႂ်ႈ ၵႂၢမ်းၵုသူဝ်ႇၼႆႉ ဢၼ်ပၼုယွမ်ႇတႃႇၼႆသေၼႃႇ ၶႂ်ႈလိူင်ႇၼႆၼေႃႈ။ ဢၼ်ၼႆႉ ၼမ်ႇပႃႇ 3 ၼႆႉ မႃးၵႄႈ ၶိင်းသႅင်ၽြႃးပဵၼ်ၸဝ်ႈဝႃႈ မၼုသ်သႃႇ မၸ်ႉၸေႇရ မလင်ႇ ပတိဝိၼိၼ်ႇတိ ၵူၼ်းၶဝ် ႁဝ်းႁၼ်ၸဝ်ႈသင်ႇၶႃႇရႁၢၼ်းၼႆႉၵေႃႈ ၵေႃႈၼႆၸႂ်မႆႈ ဢဝ်လူႇလူႇလႃႈ ဢေႃႈ ၵေႃႈသင်ၵႆႉၵဝ်တေႃႇလူႇယဝ်ႉၼေႃႈ ၼႆ ၵေႃႈၼႆၸႂ်မႆႈ ငၢႆႈဢေႃႈ ၵေႃႈၼႆ ၸႂ်မၸ်ႉၸရိယၼႃႇ ၸႂ်ဢၼ်ပီႇၸီႇ ဢၼ်ၸႂ်ၼိဝ်းထီးၼႆႉ ဢမႂ်ႇၵႆၵႃႈၼႆႉ ၵေႃႈၼႆၸႂ်မၼ်းၼႆႉ ဢမႂ်ႇငိူဝ်ႈၵႆၵႃႈၼႆႉ ဢမႂ်ႇၼႆႉ ၵုသူဝ်ႇလူင်းယဝ်ႉဢေႃႈဝႃႈ ၵုသူဝ်ႇလူင်းၼႆယဝ်ႉ ၵုသူဝ်ႇဢမႂ်ႇၵျူဝ်ႇႁႂ်ႈၵႄႈ ႁႂ်ႈလႆႈၼႂ်းတပႄးၼႆႉ မႁႃႇသိၵ်ႉၶသင်ႇဝုတၼိၵင်ႇ မႁႃႇသိၵ်ႉၶသင်ႇဝုတၼိၵင်ႇၼႆႉ ဢေႃးၸႃႇဢႃႇၼႃႇၼႆႉ ပႃႇဝႃႇၼႆႉယႂ်ႇသေၼႃႇ ၸႂ်ၼႆႉ မၸ်ႉၸရိယၼႆႉ မႅင်းၵႄႈ ပႃႇဝႃႇယႂ်ႇၼႆသေၼႃႇ မၼ်းၵႂၢမ်းၼႆႉ ငၢႆႈသေၼႃႇပဵၼ် ၵ ၵူၼ်းဢၼ်မၸ်ႉသရိယႁႅင်းၼႃႇဢေႃႈၵေႃႈ ပိူၼ်ႈမႆႈလူမႆႈပဵၼ် တၢင်းမႆႈပဵၼ် ႁႂ်ႈမႆႈပဵၼ် ပၼ်မႆႈပဵၼ် ၶွင်ၵဝ်သေၼႆၵေႃႈ မၼ်းမႃးၵေႃႈ ပိူၼ်ႈမႃးလႅင်းသေၼႆၵေႃႈ လင်မႆႈငႆႈ ပႃႇဝႃႈမႅင်း ပိူၼ်ႈဝႃႈ မၼ်းဝႃႈ ႁဝ်းၵေႃႈ ပိူၼ်ႈၽႂ်ၵေႃႈ တေမႃးလႅင်း ဢၼ်ၼႆႉ ထမ်ႇမတႃႇမိူင်းၵၢင် ၼႆႉၵေႃႈ ၽႂ်ၵေႃႈ မၸ်ႉသရိယၼႆႉ ၶႂ်ႈဢဝ်ၵႆပဵၼ် ၶႆႇလႃႇ မႁေႇသိၵ်ႉၶႃႇ ၶႆႇလႃႇ ပႃႇဝႃႇၼႆႉ ဢႃႇၼႃႇၼႆႉ ၶၢမ်ႈမၼ်းပိူၼ်ႈၼႃႇ ဢေႃးၸႃႇၼႆႉ ယင်းသေ ပိူၼ်ႈမတ်ႉ ပိူၼ်ႈယမ်လူင်းသေ ၼႆႉၵေႃႈ ဢၼ်ၼႆႉသေၼႆႉ ၵႂၢမ်းၵုသူဝ်ႇမႃးၵေႃႈ ၽြႃးၸဝ်ႈလႃႇႁဵတ်းဢဝ်တပဵၼ်ႇ ၽြႃးၸဝ်ႈမႃးႁဵတ်း ႁႂ်ႈလိူၵ်ႈဢဝ်လူႇလူႇပႃႇဝႃႇတႄႉ မၸ်ႉၸေႇရ မလင်ႇ ပတိဝိၼိၼ်ႇတိ ၼႆႉ ဢၼ်ၼႆႉၵေႃႈ ၼမ်ႇပႃႇ 3 လွင်ႈၵုသူဝ်ႇႁဵတ်းဢဝ်ပဵၼ် ဢၼ်ၼႆႉၵေႃႈ ၼမ်ႇပႃႇ 4 ၼႆႉ မၼုသ်သႃႇ ယထႃႇသတိ ယထႃႇပလင်ႇ သဝိပၸၼ်ႇတိ မၼုသ်သႃႇ ယထႃႇသတိ ယထႃႇပလင်ႇ သဝိပၸၼ်ႇတိ ဢူဝ်ႇၶေႇ ၸဝ်ႈသင်ႇၶႃႇရႁၢၼ်း ႁိူၼ်းၽြႃးၸဝ်ႈ ထိုင်မႃး မိူဝ်ႈၵီႈ ၵူၼ်းၼႆႉၶဝ် ၼင်ႇၵႆဝႃႈၼၼ်ႉၼေႃႈ ၶဝ်ၵေႃႈသင်ၵႆ ၵျၢင်ႉၼေႃႈ ၶဝ်တေလႆႈလူႇၼႆႉ ၼႆၶႂ်ႈလိူင်ႈၶႂ်ႈၸႂ်သေ လူႇၵေႃႈလႆႈလူႇတႄႉတႄႉ ၼႆဝႃႈ ယထႃႇသတိ ယထႃႇပလင်ႇ ၼႆဝႃႈၼႃႇ။ ဢၼ်ၼင်ႇၽြႃးၸဝ်ႈၵိပ်ႉပေႇႁွမ်ၼႆၼႆႉ ႁဝ်းၶၢမ်ႇတိုဝ်းၼႆႉ သႅၼ်ၼွင်ႉသေၼၼ်ႉ ဢၼ်ၼင်ႇၽြႃးၸဝ်ႈပေႇၼႆႉသေၼၼ်ႉ မႃးၸႂ်ႉသေၼၼ်ႉ မႃးၼႆႉ ၼႆႉမႃးမႃးယဝ်ႉ ၼႆႉၵေႃႈ ငိုၼ်းၶမ်းၼေႃႈ ၵေႃႈလေႃႇၵေႃႈလေႃႇ ၼႆႉဝႃႈလူႇၼမ်ၼႆႉ မႃးၸႂ်ႉသေၼၼ်ႉ ဢၼ်ၼင်ႇၽြႃးၸဝ်ႈပေႇၼႆႉဝႃႈၵေႃႈၼႆႉ ၼမ်ၼၢႆႈၼႃႇ မေႃယႃၼၢႆႈၼႃႇၼေႃႈ ၵၢပ်ႈႁႂ်ႈ ၼမ်ၼၢႆႈၼႃႇၼေႃႈၵေႃႈၼႆႉ ၵၢပ်ႈႁႂ်ႈၶႆႈလိူင်ႈသေ ႁဝ်းၼၢႆႈၼႃႇ ၼဵင်ႈၼၢႆႈၼႃႇၼေႃႈၵေႃႈ ဢၼ်ၼႆႉႁဝ်းဢၼ်ၽြႃးၸဝ်ႈပဵၼ်သေၼႃႇ ၽႂ်ၼေႃႈၵေႃႈၼႆႉ ၶႆႈၼႆႉႁဵတ်း ထုၵ်ႇပဵၼ်သေ ၸႂ်ၼႆႉငႄႈလႃႈ ၼႆႉႁဝ်းၸႂ်ၸေႇတၼႃႇ ဢၼ်ၶႂ်ႈလူႇၼႆႉ ဢူဝ်ႇၶေႇ ဢၼ်ၼႆႉ ၶႆႈၼႆႉလူႇႁႂ်ႈၼႆ ဝႃႈလႃႈမၼ်း မႁႃႇပေႃးၵသင်ႇဝတၼိၵံႇ ၼႆႉၵေႃႈ ဢၼ်ၼႆႉၵေႃႈ မႁႃႇပေႃးၵၼႆႉ ၵွပ်ႈပိူဝ်ႈတႃႇၼ ၼႆႉၵေႃႈၼႃႇ မႁႃႇပေႃးၵသေၼႃႇ ဢုတ်ႉၸႃႇငိုၼ်းၶမ်းၼႆႉ ဢဝ်တမၢၵ်ႇတဢႃႇတၼမ်သေၼႃႇ ဢဝ်မႃးၸတ်း ဢဝ်ၵီႇလႃႇၸတ်းမႃး ပေႃးလိူင်ႈပၢၼ်ၼႆႉႁဵတ်းၼၼ်ႉၵေႃႈ ၼႂ်းၸႂ်မႃးႁဵတ်း ၸေႇတၼႃႇၼႃႇ ဢဝ် ၶၢၼ်ႉမႃးပဵၼ် ဢၢၼ်ႇမႃးပဵၼ် ၵီႇလႃႇဢၼ်ၼႆႉ လႄႈ ၽူႈၽူႈၽီႈၽီႈပဵၼ်ၼႆႉ ပုပ်ႉပမုၸ်ႉၸ ဢပရၸေႇတၼႃႇၼႆႉ ၶၢပ်ႈၵၼ်ၼႆႉ ၵႃႈၼႃႈလူႇပုၼ်ႉၵေႃႈ ၶႂ်ႈလူႇၼႆႉ လူႇသုမႆႈၵေႃႈလႃႈ ၸႂ်လူႇၼႆႉ ပေႃးလူႇယဝ်ႉသေၵေႃႈလႃႈ ၶႃႈၸႂ်သေ ဢေႃႈ ၸႂ်ၵုသူဝ်ႇပႃႈၸဝ်ႈသေၵေႃႈၼႆႉ ၸေႇတၼႃႇၼႆႉ မႃးသႃႇမႃးသဝ်း လႆႈသေပဵၼ်ၵႄႈ ၵႃႈလႆႈၸတ်းသေမၼ်းၼႆႉ ဢၵျူဝ်းၼႆႉ ႁႂ်ႈပဵၼ် ငၢႆႈသေလႄႈ ပဵၼ်ၵႂၢမ်းၼႃႇ မႁႃႇပေႃးၵ ဢဝ်မီးဢဝ်တၼ်းၼႃႇ သေၼႆႉ ၵွပ်ႈပိူဝ်ႈလူႇၼႆႉ လူႇၵေႃႈ လူႇဢဝ်ပဵၼ်ၵႄႈၼႆႉ ၵုသူဝ်ႇယဝ်ႉ ႁဵတ်းဢဝ်ပဵၼ်ၼမ်ၼႆႉ ၸၢၼ်ႇသႂ်ႇ ၸၢၼ်ႇသႅင်ၼႆႉ ၵူၼ်းႁဝ်းၼႃႇ ဢဝ်ႁဵတ်းၵုသူဝ်ႇဢဝ်ပဵၼ် လူႇယဝ်ႉၵႃႈၼႆႉၵႄႈ ၶွင်ႁဝ်းၵႃႈၼႆႉၼႆႉ လၢတ်ႈဢလိူင်ႇၼႆႉ ၵုသူဝ်ႇၵႃႈၼႆႉ ႁဵတ်းဢဝ်ပဵၼ် မၼုသ်သႃႇ ပရိပုတ်ႉၸၼ်ႇတိ ပရိပၺ်ႇၺၼ်ႇတိ ထမ်ႇမင်ႇ သုၼၼ်ႇတိ ၵူၼ်းၼႆႉၶဝ်ဝႃႈ ပရိပုတ်ႉၸၼ်ႇတိ ဢၼ်မႃးၸွၼ်ႈမႃးလႅင်းၼႆႉ ၶဝ်ဝႃႈထမ်းဢဝ် ဢၼ်မႃးၸွၼ်ႈၼႃႇ လွင်ႈထမ်ႇမတြႃးၼႆႉ ၶဝ်သၼႆႉဝႃႈၼႆႉ မႅၼ်ႈၼႃႇ ဝႃႈထမ်းဢဝ် ပရိပၺ်ႇၺၼ်ႇတိ ဝႃႈမူၼ်ႈၵၼ် ၶႆႈၵၼ် တွင်းၼႃႇၵေႃႈလႃႈ ဢၼ်ပႃႈၸဝ်ႈတွင်းၼႆႉ ဢၼ်မၼ်းတွင်းၼႆႉ ၶဝ်ၼႆႉ ၶႄႇပၼ်ၵႄႈ ဢႅၵ်ႉသျဵၼ်းၵၼ် မူၼ်ႈၶႆႈၵၼ်ၵႄႈ ၶႆႈမၼ်းၵေႃႈ ၵူမ်ႈဢဵၵ်ႇၵေႃႈယင်း ပေႃးပိူဝ်ႈမႃးမူၼ်ႈၵၼ် ၶႆႈၵၼ်ၵေႃႈဝႃႈယင်း ထမ်းၵေႃႈထမ်းၵႃႈ ထွမ်ႇၵေႃႈထွမ်ႇဢဝ်ၵႃႈ တြႃးလႄႈႁဝ်း ၶဝ်ၸဝ်ႈသြႃႇႁဝ်း ႁူႉၵႄႈထွမ်ႇၵႄႈထွမ်ႇဢဝ် မႃးႁူႉၼႆၵေႃႈ လႄႈပႃႈၸဝ်ႈၵေႃႈ ၶႂ်ႈထၢမ်ယင်းၵႄႈထၢမ်ဢဝ် ၵႃႈသင်ၵႄႈၶႂ်ႈယင်းၵႄႈၶႂ်ႈလႅမ်ဢဝ်ၼႆ ၵႃႈသင်ၵႄႈ ၵၼ်ပႃႈၸဝ်ႈသြႃႇႁဝ်းတီႈဝႃႈ ၼႆသေ လွင်ႈတြႃးၼႆႉ ၶဝ်သေဝႃႈ ၸွမ်းမဵၼ်ၼႆႉ ထမ်ႇမင်ႇ သုၼၼ်ႇတိ ၼႆသေ မၢႆၼႆႉ ၸႂ်ႈယဝ်ႉမၼ်း ထမ်ႇမင်ႇ သုၼၼ်ႇတိ ၼႆႉ ၼႆသေ တြႃးလႄႈ ဢဝ်ထွမ်ႇဢဝ် ငိၼ်းဢဝ် ဢၼ်ၼႆႉၵေႃႈ လွင်ႈၵုသူဝ်ႇၼမ်ၼႃႇ ၵုသူဝ်ႇလွင်ႈႁဵတ်းဢဝ်ၼမ်ၼႃႇ ၵႂၢမ်းၵုသူဝ်ႇ ၼႆႉ ၵႂၢမ်းၵုသူဝ်ႇၼႆႉ ၵူႈၸၢတ်ႈ ၵူႈၸၢတ်ႈ ဢၵျူဝ်းၽၼ်းလႂ် တီႈႁႂ်ႈၼႆဝႃႈၵႄႈ မႁႃႇပၺ်ႇၺႃႇ သင်ႇဝတၼိၵံ ဝႃႈ ပတိပတံ ပတိပၼ်ႇၼင်ႇ ႁေႃးတိ ပိၺ်ႇၺႃႇတၢင်းၸၢင်ႈၼႆႉ ဢၼ်ႁူႉဢၼ်ၸၢင်ႈ ၺၢၼ်ႇၼႆႉ ဢဝ်ၽၢႆႇႁႂ်ႈပဵၼ်ၼမ်ၼႆႉ ဢဝ် ဢၼ်မႃးၸွၼ်ႈမႃးလႅင်းပႃႈၸဝ်ႈၼႆႉ ထၢမ်ဢဝ်ၵႄႈ ႁဝ်းၼင်ႈငၢႆႈ ငၢႆႈထၢမ် ငၢႆႈၸွၼ်ႈငၢၼ်းၼၼ်ႉၼႃႇ ၵူႈၸၢတ်ႈ ၵူႈၸၢတ်ႈ မိူဝ်ႈၵူၼ်းမႃးငႅၼ်းၽၢႆႇသေၼႃႇ ငၢႆႈမႃးၸႂ်ႈၵႄႈလႃႈ ဢၼ်ထုၵ်ႇထၢမ်ၵေႃႈမႃးထၢမ် ထုၵ်ႇထွမ်ႇၵေႃႈမႃးထွမ်ႇ ထုၵ်ႇမတ်ႉၵေႃႈမႃးမတ်ႉ ထုၵ်ႇၸွမ်းၵေႃႈမႃးၸွမ်း ငၢႆႈႁဝ်းၼႃႇ ၵူၼ်းမိူဝ်ႈၼၼ်ႉၼႃႇ မႆႈႁူႉသုၵႄႈလႃႈ ၵူႈၸၢတ်ႈ ၵူႈၸၢတ်ႈ ပေႃးလႃႈလႃႈ ၵူၼ်းမိူဝ်ႈၼၼ်ႉၼႃႇ မေႃးႁၼႆႉ မဝ်းလႅင်းဢဝ်ၵႄႈ မေႃးႁၼႆႉ လႃႈတေၸွမ်းသူၼႆႉ ငၢႆႈလႃႈ တမိူဝ်ႈမိူဝ်ႈတိူမ်တိူမ် ငိူင်ႉငိူင်ႉငၢႆႈငၢႆႈၼႆႉ ဢၼ်ပိူၼ်ႈသွၼ်ၵေႃႈလႃႈ ဢဝ်ၶဝ်ႈႁူဝ်ယပ်းၼႃႇ တၼ်းၵီႈၵီႈ ၵီႈလၢႆးၵေႃႈႁၼ်ၼႆႉ ဢၼ်ၼႆႉ ဢဝ်ႁႂ်ႈၵႃႈၼႆႉ ၼႆႉၵႄႈၼႆႉ ၵႂၢမ်းၶွင်ၽြႃးၸဝ်ႈလႃႈ ဢၼ်ထုၵ်ႇထၢမ်မႃးထၢမ် ဢၼ်ထုၵ်ႇထွမ်ႇမႃးထွမ်ႇၼႆႉ ၵေႃႈပိူဝ်ႈမႃး လွင်ႈတြႃးလႄႈ ႁဝ်း ၽြႃးၸဝ်ႈထွမ်ႇသူၵေႃႈလႃႈ ၸွၼ်ႈၵႃႈလႅင်းၵႃႈၼႆႉ ငႅၼ်းၼႆႉ ဢဝ်ၽၢႆႇသူသေၼႆႉ ဢၼ်ၼႆႉ ၵုသူဝ်ႇလႃႈသေၼႆႉ ႁဵတ်းသူၼႆႉ ဢၼ်မိူဝ်ႈၼႃႇႁဝ်း ဢၼ်မႃးတွင်းၼႃႇႁဝ်း ႁဝ်းဢဝ်ၵလီႇယႃႇႁွတ်ႈ ဢဝ်ၸွၼ်ႈ ဢဝ်လႅင်းသူၵႄႈ ငႅၼ်းၼႆႉ မႃးႁဝ်း ၸၢတ်ႈဢၼ်ၼႆႉ မိူဝ်ႈဢဝ်ၽၢႆႇသူ ဢၸၢတ်ႈၼႃႈမၼ်းၵေႃႈ မႁႃႇပိၺ်ႇၺႃႇ သင်ႇဝူတ်ႉတၼီႇၵင်ႇ ပတိပတင်ႇ ပတိပၼ်ႇၼင်ႇ ႁေႃးတိ။ ပိၺ်ႇၺႃႇတၢင်းၸၢင်ႈ ဢဝ်ပိၺ်ႇၺႃႇၼႆႉ ဢဝ်ၽၢႆႇၼမ်းၼႆႉ ၵျၢင်ႉၵေႃႈသွၼ်း ၸၢင်ႈငၢႆႈသေၼၼ်ႉ ပိၺ်ႇၺႃႇၽၢႆႇၵၼ်ၼၼ်ႉ ၵေႃႈႁဵတ်းၼႆ ငၢႆႈသေ ဢၼ်ၼႆႉ လွင်ႈႁႃၽၼ်းဢၵျူဝ်း ပိူၼ်ႈပႃးၸဝ်ႈ ၸဝ်ႈသင်ႇၶႃႇရႁၢၼ်း ထိုင်မႃးမိူဝ်ႈၵီႈ ဢပုဢဝ်ၸၢင်ႈ ၶိင်းသႅင်ၽြႃးပဵၼ်ၸဝ်ႈ ၵုလသူင်ႇမႆႈ ႁူဝ်ဝႆႉၶႆႈဝႆႉ ၼႆၼႆသေ မႆႈဢလိူင်ႇ ၽြႃးပဵၼ်ၸဝ်ႈ ဢလိူင်ႇၵႃႈၼႆႉၼႆၵေႃႈ မႆႈၽြႃးပဵၼ်ၸဝ်ႈဝႃႈၼႆႉ သီႇလဝၼ်ႇတေ ပပ်ႉပၸိတေ ၼႆသေ ဝႃႈဝႆႉၼႃႇ။ မဵဝ်းၼႆႉ ၵၼ်ပႃးၸဝ်ႈသင်ႇၶႃႇရႁၢၼ်းႁဝ်းၵေႃႈ ၸဝ်ႈသြႃႇဢၼ်သဵၼ်ႈထမ်းယင်း ၼႆသေ မႆႈဝႃႈဝႆႉ ၽြႃးပဵၼ်ၸဝ်ႈ ၶဝ်ၸဝ်ႈမႃးၵေႃႈ ၼႂ်းၸဝ်ႈၽြႃးၸဝ်ႈ ဢဝ်ၶီႈၺူဝ်းလူးသေဢဝ် ၶဝ်ၸဝ်ႈမႃးၵေႃႈ ပၢႆႈဝႆႉဢဝ် တီႈလဝ်ႈႁႂ်ႈဢဝ် ၶဝ်ၸဝ်ႈမႃးၵေႃႈ ၸႂ်ၶလူၶတၢင်းဢဝ်ဢေႃႈ လူးၵေႃႈလူးဢဝ် ၸဝ်ႈၵေႃႈတြႃးလႄႈႁဝ်း ထၢမ်ဢဝ်ထွမ်ႇဢဝ် ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ သီႇလဝၼ်ႇတေ ပပ်ႉပၸိတေ ဢၼ်ၼႆႉၵေႃႈ ၸဝ်ႈသြႃႇဢၼ်သဵၼ်ႈထမ်းယင်း ၼႂ်းၸဝ်ႈသြႃႇမႆႈၵေႃႈ ဢၼ်သဵၼ်ႈထမ်းယင်းၼႆဝႃႈၵေႃႈၼႆႉ ဢၼ်ၸဝ်ႈသြႃႇဢၼ်ပႃႇရႃႇၸိၵတူၵ်း တူၵ်းပႃႇရႃႇၸိၵၼႆဝႃႈၵေႃႈ ၵူႈတၵႃႇမႄႈတၵႃႇလဝ်ႈ တတွင်ႉ ပႃႇရႃႇၸိၵတူၵ်းယဝ်ႉၼႆၵေႃႈ မႃးၵေႃႈ ၸဝ်ႈသြႃႇမႃးၸႂ်ႉၵေႃႈ သၼ်ႇၼႆႉ သိၵ်ႉၶႃႇၼႆႉ တေဝႃႈ ၶႄႇၼႃႇ မႃးၶႄႇၼႃႇ ၼႆဝႃႈ ပႃႇရႃႇၸိၵတူၵ်းၵႂႃႇၵေႃႈ ဢေႃႇတူဝ်ႇမႅတ်ႉတိၵ်ႉလႃႈ ပဵၼ်ၵူၼ်း သၼ်ႇၼႆႉ ၼႆဝႃႈလႃႈ သင်ၵႃႈၼႆႉ ၼွင်ႉသူၵေႃႈ ၸဝ်ႈသြႃႇၼၼ်ႉၵၼ် သၼ်ႇၼႆႉ ပဵၼ်သူၼႃႇ ဢမ်ႇႁဝ်းမႆႈၽြႃးပဵၼ်ၸဝ်ႈ မႃးဝႃႈ သၼ်ႇၼႆႉ သူင်ႇၼႆႉမႆႈ ဢၼ်သဵၼ်ႈထမ်းယင်းၼႆဝႃႈၵေႃႈၼႆႉ ပႃႇရႃႇၸိၵမႃးတူၵ်းၵေႃႈ တၢင်းဢၼ်ႁဝ်းၵေႃႈလႃႈ လွင်ႈၽႂ်လွင်ႈမၼ်း ဢၼ်ၽဵဝ်ႈလူၺ်ႈဢဝ်ယင်းသေ ဢၼ်ၽႅတ်ႈႁဝ်း ၽၼ်းၼႃႇ ၽၼ်းၼၼ်ႉယင်းၼႆၵေႃႈလႃႈ ၼႃႇ ဢသၢၵ်ႈၸဝ်ႈသြႃႇမႆႈ မၼ်းႁူႉသူပဵၼ် သဵၼ်ႈထမ်းၼေႃႈ တၢၼ်ႇဢၼ်မၼ်းသူၼေႃႈ တၢၼ်ႇယင်းသေ ၵွပ်ႈပိူဝ်ႈၼႆသေ ၵူႈတၵႃႇမႄႈတၵႃႇၼႆႉ ႁဝ်းၸဝ်ႈသြႃႇႁဝ်းမႃး ဢၼ်ၶႅၼ်းၼီႈလူင်ၼႆႉ ၵႃႈၼႆႉၼႆႉ ၸဝ်ႈၽြႃးပဵၼ်ၸဝ်ႈ တၵ်ႉၶိၼဝိၽင်ႇၵ သူင်ႇမႆႈဝႃႈ မိူဝ်ႈလူႇမိူဝ်ႈတၢင်းၼႆႉ ႁဝ်းၵေႃႈၼႆႉ မၢတ်ႈသင်ႇၶႃႇၼႆႉ သႃႇဝၵသင်ႇၶေႃးၼႆႉ မၢတ်ႈသင်ႇၶႃႇသေဝႃႈလူႇ ဢမ်ႇမႃးၵႄႈဢၵျူဝ်းယႂ်ႇသေၼႆႉ တပႄးၶိင်းသႅင်ၽြႃးပဵၼ်ၸဝ်ႈၼႆႉ ႁဝ်းၸဝ်ႈၼႆႉ မိူဝ်ႈလူႇၼႆႉ ႁဝ်းဝႃႈသူ ဢၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ သွင်ႁဵင်ႁႃႈပၢၵ်ႇႁူၵ်းသိပ်းၵဝ်ႈပီ ငၢႆႈတင်ႈတင်ႈထိုင်မႃးၼႆႉ ၶႃႈၶႂ်ႈႁဵတ်းယႃႈယၢဝ်းမႃးၼႆႉ လႆႈပူႇသင်ႇၶႃႇၼႃႇ သင်ႇၶႃႇႁဝ်းၼႆႉ လဵၵ်ႉၽြႃးပဵၼ်ၸဝ်ႈ ပိတၵၢတ်ႈသုင်ၽူင်းၼႆႉ ႁဝ်းဢၢၼ်ႇၵႂႃႇ ပိူၼ်ႈမႆႈသွၼ်ႁႂ်ႈၵႂႃႇ ၽြႃးၸဝ်ႈၵေႃႈသွၼ်ဢဝ်ၵႂႃႇ ၸွမ်းၼမ်ႉပိတၵၢတ်ႈသေ ၸွမ်းဢဝ် ၵမ်ဢဝ်ၵႅင်ႈဢဝ်သူ ဢဝ်ငၢႆႈငၢႆႈၼႆဝႃႈၵေႃႈၼႆႉ ၶိုၼ်းမႃးတင်ႈ လုၵ်ႈႁဝ်း မႄႈႁဝ်း မႃးဝႆႉ ဢဝ်ၸၢင်ႈငိုၼ်းၶမ်း လွင်ႈလေႃးၵႃႇမႃးၶၢႆႉလဝ်ႈ မႄႈႁဵတ်းၼႆႉ ၶဝ်ပၢင်ၶမ်ႈလဝ်ႈ တင်ႈတင်ႈႁူင်း မႄႈၵႅၼ်ႇၼႆႉၼႃႇ ၶႆႈလိူင်ႇၶႃႈၸႂ်ၼႆၼႃႇ မႄႈတၵႃႇပုတ်ႉတၵႃႇလဝ်ႈၼႆႉ ၸႂ်သတ်ႉထႃႇ ၸိုင်ႈယူႇလူႇသေၼႆႉ ဢဝ်တၢၼ်ႇဢဝ်ဢွၵ်ႇပဵၼ်သေၼႃႇ ၶႆႈၼႆႉၶႃႈၸႂ် ငၢႆႈသေ တၢၼ်ႇ လွင်ႈသဵၼ်ႈထမ်းႁဝ်းၵေႃႈ တၢၼ်ႇယင်းသေ ဢၼ်ၼႆႉ မႆႈၶိင်းသႅင်ၽြႃးပဵၼ်ၸဝ်ႈဝႃႈ ပုတ်ႉတၵႃႇမႄႈတၵႃႇၼႆႉ ႁဝ်း ဢေႃႈ ၸဝ်ႈသြႃႇၼႆႉ ႁဝ်းမႃးမိူဝ်ႈၵီႈၼေႃႈ ၼႆႉ ႁဝ်းသင်ႇၶႃႇရႁၢၼ်းၼႆႉ ၵုင်ႇသင်ႇၶႃႇ သုပတိပၼ်ႇၼ ဢုၸိပတိပၼ်ႇၼ ၺႃႇယပတိပၼ်ႇၼ ဢၼ်ၼႆႉ ႁဝ်းၶဝ်ႈၸႂ်သေ ႁဝ်းလူႇတၢင်းၵႂႃႇၶႆႈၼေႃႈ ႁဝ်းႁဵတ်းဢၵျူဝ်းဢဝ်ပဵၼ်ၼႆႉ ၶႆႈၼေႃႈ ႁဝ်းၸၢတ်ႈၼႃႈသင်ႇသႃႇရမႆႈ တၶႅမ်ႉသႃႇၼႆႉ ၼႆသေ ႁမ်ႉပႃးႁမ်ႉမၼ်းၶဝ်ႈၸႂ်သေ ႁဝ်းသေမၼ်းၼႆႉၼႃႇ လွင်ႈၸွမ်းၼင်ႇၵုလသူၵ်ႇသေ ႁမ်ႉပႃးႁမ်ႉမၼ်း လွင်ႈႁႃၽၼ်းၵုသူဝ်ႇၼႆႉ ဢၼ်ၼႆႉႁဵတ်းဢဝ်ပႆဢဝ်သေ ၵလင်ႇၵၼႃႇတပၢႆႇမႆႈၵေႃႈ တုၵ်ႉၶသမုတယ ၼိရေႃးထမၵ်ႉၵ သၸ်ႉၸသီႇ ဢိူင်ႇၼႆႉ ႁမ်ႉပႃးမၼ်း ဢၼ်ၼႆႉႁူႉတွင်းပွင်လႅင်း ၸႃႇတိ ၸရႃႇ ပျႃႇထိ မရၼ တၢင်းတုၵ်ႉၶၼႆႉ ႁဝ်းဢၼ်ၼႆႉပူၼ်ႉလွတ်ႈသေ ၼိပ်ႉပၢၼ်ႇၶႅမ်ႉသႃႇမႆႈ ႁမ်ႉပႃးမၼ်း ဢၼ်ၼႆႉထိုင်ႁွတ်ႈၵၼ်ၵႂႃႇတႃႉ။ ဢိတ်ႉၸိတင်ႇ ပတိတင်ႇ တုမ်ႁင်ႇ ၶိပ်ႉပမေႇဝ သမိတ်ႉၸတု သပ်ႉပေႇ ပူႇရဵၼ်ႇတု သင်ႇၵပ်ႉပႃႇ ၸၼ်ႇတေႃး ပၼ်ႇၼရသေႃး ယထႃႇ။